မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉမႃးယၢမ်း 9 မူင်း ၸမ်ၸမ်ၼေႃႈ မႃးႁူပ်ႉ မႃးဢုပ်ႇ ပေႃႈမႄႈပီႈၼွင်ႉႁဝ်းၶဝ် ၼင်ႇႁိုဝ် ၸိူဝ်ႉၶိူဝ်းၸဝ်ႈၵဝ်ႇ ၼင်ႇႁိုဝ် ၵူၼ်းမဵဝ်းၸဝ်ႈၵဝ်ႇ ၸိူဝ်ႉမူင်ႈၵေႃႈမူင်ႈပႅင်း ၸိူဝ်ႉမႅင်းၵေႃႈမႅင်းႁၵ်ႉ ဢၼ်ဝႃႈၼၼ်ႉ ၸိူဝ်ႉၽႂ်ၵေႃႈၶိူဝ်းမၼ်း ႁၵ်ႉပႅင်းၵၼ်။ ႁဝ်းၶႃႈ မီးတၢင်းႁူႉ လွင်ႈတူၺ်းမၢႆၸၢၵ်ႈလၢတ်ႈ လွင်ႈတူၺ်းမၢႆၽူင်း ႁဝ်းၶႃႈလႆႈၵႂႃႇႁဵၼ်းမႃး ႁဝ်းၶႃႈလႆႈၵႂႃႇသွၼ်မႃး သြႃႇႁဝ်းၶဝ်သွၼ်ပၼ်ႁဝ်းၶႃႈ။ မိူဝ်ႈႁဝ်းၶႃႈမေႃမႃးယဝ်ႉ ႁဝ်းၶႃႈၵေႃႈၶိုၼ်းမႃးလၢတ်ႈၼႄ ပေႃႈမႄႈပီႈၼွင်ႉႁဝ်းၶဝ် ႁႂ်ႈလႆႈၸႂ်ႉၵၼ် ႁႂ်ႈလႆႈၸႂ်ႉတိုဝ်းၵၼ်။ ၵၢပ်ႈပၢၼ်ဝၢၼ်ႈမိူင်းမိူဝ်ႈလဵဝ် မၼ်းလႅၵ်ႈလၢႆႈၵူႈဝၼ်း လႅၵ်ႈလၢႆႈၵူႈယၢမ်း လႅၵ်ႈလၢႆႈၵူႈၶိင်ႇၵူႈၶၢဝ်း ၵွပ်ႈပိူဝ်ႈမၼ်းၶိုၼ်ႈယႂ်ႇဝႆးၼႃႇ။ ၼင်ႇႁိုဝ် ပေႃႈမႄႈပီႈၼွင်ႉႁဝ်းၶဝ် တေလႆႈလႅၵ်ႈလၢႆႈတၼ်းၸွမ်း ၵၢပ်ႈပၢၼ်ဝၢၼ်ႈမိူင်း ၶဵတ်ႇပၢၼ်မႂ်ႇ ၵၢပ်ႈပၢၼ်မႂ်ႇၼၼ်ႉ ၶႃႈႁဝ်းသြႃႇၵုမ်းမိူင်းလီ ယွၼ်းဢဝ် လွင်ႈၶႃႈႁဝ်းလႆႈႁူႉသေလႄႈ မႃးတေႃႇတႆႇၶႆႈၼႄ ႁႂ်ႈလႆႈၸႂ်ႉမၢႆၽူင်းဢၼ်လီ ႁႂ်ႈလႆႈၸႂ်ႉမၢႆၽူင်းဢၼ်လွတ်ႈၽေး ၼေႃႈ။ မၢႆၸၢၵ်ႈလၢတ်ႈလီ မၢႆၸၢၵ်ႈလၢတ်ႈလွတ်ႈၽေး ဢၼ်ဝႃႈၼၼ်ႉ ၶႃႈႁဝ်းတေမႃးလၢတ်ႈၼႄ ၼႃႇ။ သင်ဝႃႈသူၸဝ်ႈၶႂ်ႈထၢမ်ၵေႃႈ တွင်ႈထၢမ်မႃးလႆႈၼေႃႈ ၼႃႇ။ မိူဝ်ႈလဵဝ်ၼႆႉမီး ၼၢင်းၶႅင်ႇမိူင်းၵိုင်ၼေႃႈ 063 519 9366။ ဢၼ်ၼႆႉၼႆႉလီ ဢၼ်ၼႆႉၼႆႉ ပိူၼ်ႈႁွင်ႉဝႃႈ ထုၵ်ႇႁူၺ် ပွၵ်ႈထီႇ ဢၼ်ၼႆႉ ပွၵ်ႈထီႇ လီတႄႉတႄႉၶႃႈ။ ဢၼ်ၼႆႉၵွၼ်ႇၶိူဝ်း 085 348 5538 ၵေႃႈၼႆႉၵေႃႈၸႂ်ႉလႆႈယူႇၼႃႇ။ 063 305 7800 ဢၼ်ၼႆႉတႄႉမၼ်းလီၶႃႈ။ ဢၼ်ၼႆႉဢဝ်ပႅတ်ႈႁႂ်ႈၼႃႇ ဢဝ်ပႅတ်ႈႁႂ်ႈ ၵေႃႈ တွင်ႈတၵ်ႉ မႂ်ႇသုင် ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်း ၼင်ႇႁိုဝ်ဝႃႈ ၵၢပ်ႈမိူဝ်ႈလဵဝ်ၼႆႉ ပိူၼ်ႈၸႂ်ႉဝိတ်ႉထယႃႇသၢတ်ႈ ပိူၼ်ႈၸႂ်ႉပိင်ႇၺႃႇ ပၢႆးသၢႆႉ တဵၵ်းပၼ်ႇပိင်ႇၺႃႇ ၶိုၼ်ႈယႂ်ႇမႂ်ႇသုင်ၼေႃႈ။ ဢၼ်ၼႆႉ ပိူၼ်ႈႁဵတ်းမႃး ႁႂ်ႈၵူၼ်းႁဝ်းလႆႈၸႂ်ႉ ၶိုတ်းၵၢပ်ႈၶိုတ်းပၢၼ် တၼ်းၸႂ် ၵွပ်ႈပိူဝ်ႈၸိူင်ႉၼၼ်လႄႈ လူဝ်ႇလႆႈမေႃႁူႉဝႃႈ ၸႂ်ႉယဝ်ႉၸွင်ႇလွတ်ႈၽေး ၸႂ်ႉယဝ်ႉၸွင်ႇလီ ၸႂ်ႉယဝ်ႉၸွင်ႇမီးငိုၼ်းၼႃႇ ႁႂ်ႈႁူႉတီႈပွင်ႇမၼ်းၼႃႇ။ 099 256 8926 ဢၼ်ၼႆႉလီၶႃႈ လီၶႃႈၼႃႇ။ 084 4067 547 ဢၼ်ၼႆႉတႄႉဢမ်ႇလီၶႃႈ ဢၼ်ၼႆႉဢဝ်ပႅတ်ႈႁႂ်ႈၼႃႇ ဢမ်ႇလီ 67 ၼႆႉဢမ်ႇလီၶႃႈ။ 099 2566 924 ဢၼ်ၼႆႉလီၶႃႈ လီတႄႉတႄႉၶႃႈၼႆႉ။ ၵွပ်ႈပိူဝ်ႈဝႃႈ ပီႈၼွင်ႉၶဝ် ယၢမ်ႈထွမ်ႇၼမ်ဢႃႉ မၢင်ၵေႃႉၼႆႉ ၶဝ်ယၢမ်ႈထွမ်ႇမႃးႁိုင်ဢႃႉ။ လုင်းသြႃႇဢွၵ်ႇမႃးလၢတ်ႈၼႆႉ ၶၢဝ်းတၢင်းႁိုင်မၼ်း 2 ပီၼႃႇ မိူဝ်ႈလဵဝ်ၼႆႉ 2 ပီဢႃႉ။ ၶၢဝ်းတၢင်း 2 ပီၼႆႉ ပေႃႈမႄႈပီႈၼွင်ႉၶဝ်ၵေႃႈ ပွင်ႇၸႂ်ၼမ်ဢႃႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ႁႂ်ႈၸႂ်ႉဢၼ်လီမၼ်းၶႃႈၼေႃႈ။ ႁႂ်ႈမေႃလိူၵ်ႈၸႂ်ႉဢၼ်လီမၼ်းၶႃႈ။ ၼင်ႇႁိုဝ်တေလွတ်ႈၽေး ၼင်ႇႁိုဝ်တေမီးငိုၼ်းၼမ် ၼင်ႇႁိုဝ်မၼ်းတေမႃးပဵၼ်ဢၼ်ၸွႆႈႁဝ်းၶႃႈၼၼ်ႉ ႁႂ်ႈလိူၵ်ႈၸႂ်ႉဢၼ်လီမၼ်းၶႃႈ။ ဢၼ်ၼႆႉၵေႃႈ 084 677 4547 ဢၼ်ၼႆႉဢမ်ႇလီၶႃႈ။ 6776 ၼႆႉဢမ်ႇလီၶႃႈၼေႃႈ။ လူဝ်ႇလႆႈလိူၵ်ႈၸႂ်ႉဢၼ်လီၶႃႈ။ ၼႂ်းၵႃႈၼၼ်ႉၼႆႉ မၼ်းမီးတီႈပွင်ႇမၼ်းၵူႈတူဝ်ၶႃႈ။ ၼႂ်းတူဝ်ၼပ်ႉၼႆႉ ၵႂၢမ်းတႆးဝႃႈတူဝ်ၼပ်ႉ ၵႂၢမ်းမၢၼ်ႈဝႃႈတူဝ်ၵႃႈၼၼ်ႉၼေႃႈ။ ၸိူဝ်းၼႆႉ မၼ်းမီးတီႈပွင်ႇမၼ်းၵူႈတူဝ်။ ဢထိပ်ႉပႄႇမၼ်းၼႃႇ မီးၵူႈၶွင်ၽႂ်ၶွင်မၼ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ် လူဝ်ႇလႆႈႁူႉတီႈပွင်ႇမၼ်းၼႃႇ ၸင်ႇၵွႆႈၸႂ်ႉၼႃႇ။ 099 396 8783 ၼႃႇ ဢၼ်ၼႆႉလီယဝ်ႉၶႃႈ။ 094 529 3410 ဢၼ်ၼႆႉဢမ်ႇလီၶႃႈ ဢမ်ႇလီ။ 092 568 496 ဢၢၼ်ႇတၼ်းၶႃႈ။ 099 2568 926 ဢၼ်ၼႆႉလီၶႃႈ။ 086 3266 ဢၢၼ်ႇတၼ်းၶႃႈ ၶိုၼ်ႈၵႂႃႇယဝ်ႉၼႃႇ။ 094 048 70041 ဢၼ်ၼႆႉဢမ်ႇလီ ဢမ်ႇလီၶႃႈ။ 061 58 2006 061 8522 600 ဢၼ်ၼႆႉ ဢမ်ႇလီၶႃႈ ဢမ်ႇလီ ဢမ်ႇလီၶႃႈ ဢမ်ႇလီၶႃႈ ဢမ်ႇလီၶႃႈ။ 0987797992 ၸႂ်ႈလႆႈၶႃႈၼႃႇ။ ၽူႈၸၢႆးတႆး ၸႂ်ႈလႆႈၶႃႈၼႃႇ ၸႂ်ႈလႆႈၶႃႈ ဢမ်ႇမီးၽေးသင်ၶႃႈ။ ၵူၺ်းၵႃႈ ပေႃးပဵၼ်သၢဝ်တႄႉ ယႃႇပေၸႂ်ႉၼႃႇ ပေႃးပဵၼ်သၢဝ်တႄႉ ပေႃးပဵၼ်သၢဝ်ၼႆႉ ႁၢမ်ႈၸႂ်ႉ။ 7997 ၼႆႉ 997 799 ၼႆႉ ပေႃးပဵၼ်သၢဝ်ၸႂ်ႉၼႆႉ မၼ်းဢမ်ႇလႆႈၽူဝ်သေပွၵ်ႈဢႃႉၼႃႇ ဢမ်ႇလႆႈၽူဝ် ပိူၼ်ႈဝႃႈမၼ်းၵႅၼ်ႇၼႃႇ ၼႃႇ ၵႅၼ်ႇၼႃႇ။ ၵူၼ်းပေႃးပဵၼ်သၢဝ်တႄႉ ယႃႇပေၸႂ်ႉလႃးလႃးၼႃႇ။ ပေႃးပဵၼ်သၢဝ် ပေႃးပဵၼ်ၵူၼ်းယိင်းၼႆႉ လူဝ်ႇမီးမဵတ်ႉတႃႇ လူဝ်ႇမီးတူဝ်မဵတ်ႉတႃႇၼႃႇ။ တူဝ်မဵတ်ႉတႃႇၼႆႉ 624426 ၼႃႇ 624426 ဢၼ်ၼႆႉ ပိူၼ်ႈႁွင်ႉမဵတ်ႉတႃႇလူင် မဵတ်ႉတႃႇလီ မဵတ်ႉတႃႇ 528 ၼႃႇ မဵတ်ႉတႃႇလီၵႄႈ။ 0863266233 ဢၼ်ၼႆႉလီၶႃႈ။ 0629789738 ဢၼ်ၼႆႉဢမ်ႇလီ မၼ်းမီး 73 ပေႃးမီး 73 ၼႆႉ ၺႃးၵႃးၽႃႇ လူတ်ႉၽႃႇ ၺႃးၽေးၼမ်ၼႃႇၼေႃႈ။ 73 ၼႆႉဢမ်ႇလီ ဢဝ်ပႅတ်ႈႁႂ်ႈၼႃႇ။ 0925684968 ဢၼ်ၼႆႉလီၶႃႈ ဢၼ်ၼႆႉလီၼႃႇ။ 09772794098 ဢၼ်ၼႆႉတႄႉဢမ်ႇလီ။ 0972794098 ဢၼ်ၼႆႉတႄႉဢမ်ႇလီၶႃႈ ဢမ်ႇလီ ဢဝ်ပႅတ်ႈႁႂ်ႈၼႃႇ။ 089909909 909 ၵေႃႉၼႆႉၼႆႉ 09 ၼမ်ၸႃႉၼႃႇ။ ပွင်ႇၼမ်ၼႃႇၼႆႉ မၼ်းလီၼႃႇ သုၼ်ၼႃႇ ႁႂ်ႈမီးတူဝ်လဵဝ်ၵူၺ်း။ 0622987943 ၼႃႇ 43 မီးတင်းပၢႆၼႆႉ မၼ်းလီ မၼ်းမေႃလၢတ်ႈၵႂၢမ်းၼႃႇ။ ပေႃးတေလၢတ်ႈတေႃႇပိူၼ်ႈၵေႃႈ ၸႂ်ႉဢႃႇရူမ်ႇ ပိူၼ်ႈႁွင်ႉၸႂ်ႉဝႃႈ ၵႂၢမ်းတႆးပိူၼ်ႈဝႃႈ ၸႂ်ႉတေႃးသၼႃႇ ပဵၼ်ၵူၼ်းၸႂ်ႉတေႃးသ ၸႂ်ႉမႃႇၼတေႃးသ ၸႂ်ႉတေႃးသၼႃႇ လၢတ်ႈၵႂၢမ်းၶွင်ၵေႃႈ ၸႂ်ႉတေႃးသ။ မၼ်း ပေႃးၵူၼ်းတေလၢတ်ႈၵႂၢမ်းၼႆႉ ယႃႇပေၸႂ်ႉတေႃးသ။ ပေႃးၸႂ်ႉတေႃးသၼႆႉ မၼ်းၶႅမ်ႉၼႃႇ။ ၵမ်ႈၽွင်ႈ တိုၵ်ႉဢုပ်ႇၵၼ်ယူႇၵေႃႈ ဢဝ်တိၼ်ပိတ်ႉၽိူၼ်ၶဝ်ႈဢႃႈ ဢဝ်မိုဝ်းပပ်ႉၽိူၼ်ၶဝ်ႈဢႃႈ ဢဝ်မိုဝ်းပပ်ႉမဵဝ်းမဵဝ်းဢႃႈ။ ပေႃးၸိူင်ႉၼၼ်ၼႆ ပိူၼ်ႈႁွင်ႉၸႂ်ႉတေႃးသ။ ပေႃးၸႂ်ႉတေႃးသၼႆ မၼ်းၶႅမ်ႉၼႃႇ။ ပေႃး 4334 ၼႆ ၸႂ်ႉတေႃးသ။ 0989028576 ဢၼ်ၼႆႉ ဢမ်ႇလီၶႃႈ။ 02 ၵေႃႈဢမ်ႇလီ 76 ၵေႃႈဢမ်ႇလီၶႃႈ။ ဢဝ်ပႅတ်ႈႁႂ်ႈၼႃႇ။ သဝၢတ်ႇတီႇၶႃႈ။ ၼမ်ႉၸႂ်တွင်းသႂ် 0911527262 ၼႃႇ။ 2772 ၼႆႉ မၼ်းမီးငိုၼ်းၼႃႇ မၼ်းမီးငိုၼ်း။ 0935253861 ၼႃႇ ဢၼ်ၼၼ်ႉလီၶႃႈ။ 061997044 ၼႃႇ 70 ၼႆႉ မၼ်းလီ ယဝ်ႉၵႂႃႇၼမ်ၼႃႇ 70 ၼႃႇ ဢဝ်ပႅတ်ႈႁႂ်ႈ။ 0948837916 ၼႃႇ ဢၼ်ၼၼ်ႉ ဢမ်ႇလီၶႃႈ။ ပေႃးမီး 37 73 ၼႆႉ ဢမ်ႇလီၶႃႈ။ 0947683356 ဢၼ်ၼႆႉ မၼ်းမီး 76 ပေႃး 76 ၼႆႉ ပိူၼ်ႈၸႂ်ႉ 76 67 ၼႆႉ ၽၢၼ်ၼႃႇ ၽၢၼ်ၼႃႇ။ ဢမ်ႇတၼ်းသုမ်းၵေႃႈသုမ်း ဢမ်ႇတၼ်းၺႃးၽေးၵေႃႈၺႃးၽေး ၽူဝ်မေး ဢမ်ႇတၼ်းပႅတ်ႈၵၼ်ၵေႃႈပႅတ်ႈၵၼ် ဢမ်ႇတၼ်းၽၢတ်ႇၵၼ်ၵေႃႈၽၢတ်ႇၵၼ် လႆႈယူႇၵေႃႉတီႈၵေႃႉတၢင်း ၸိူင်ႉၼႆ 76 67 ၼႆႉ မၼ်းလီ ဢဝ်ပႅတ်ႈႁႂ်ႈၼႃႇ။ 0614458780 ၼႃႇ 80 ၼႆႉ ဢမ်ႇလီၶႃႈ။ 08 80 ၵေႃႈ ဢမ်ႇလီ ပေႃးမီးတင်းပၢႆၼႆတႄႉ မၼ်းဢမ်ႇလီၶႃႈၼေႃႈ။ 097270469 ဢၼ်ၼႆႉ မၼ်းဢမ်ႇလီ 27 ၵေႃႈဢမ်ႇလီ 70 ၵေႃႈဢမ်ႇလီ ဢဝ်ပႅတ်ႈႁႂ်ႈၼႃႇ။ 0947683356 ၼႃႇ 7667 ၼႆႉ ပိူၼ်ႈၸႂ်ႉၶႃႈ၊ ပိူၼ်ႈၸႂ်ႉ ယႃႇပေၸႂ်ႉၼႃႇ။ 7667 ၼႆႉ ပိူၼ်ႈၸႂ်ႉ ဢဝ်ပႅတ်ႈ 065 302 4682 ဢၼ်ၼႆႉမၼ်းလီ။ ပေႃးၸႂ်ႉမၢႆၽူင်းၼႆ သုၼ်ႁႂ်ႈမီးတူဝ်လဵဝ်ၵူၺ်း။ 088 7493565 ၼႃႇ။ ဢၼ်ၼႆႉ ၼႂ်းပွၵ်ႈထီႇၼႆႉ 935 ၼႆႉ တိူဝ်ႉထီႇ ပွၵ်ႈထီႇၼႃႇ ထုၵ်ႇႁူၺ်ၼႃႇ ပွၵ်ႈထီႇ။ ဢၼ်ၼႆႉ တေလီၵႄႈ 080 458 6402 ၼႃႇ။ ဢၼ်ၼႆႉ သုၼ်ၼမ်ၼႃႇ သုၼ်မီးသၢမ်တူဝ်ၵၼ်။ ဢၼ်ၼႆႉ မၼ်းလီ ဢဝ်ပႅတ်ႈၼႃႇ။ 02 ၼႆႉ ပဵၼ်ယေႃးၵႃႇ ၼႂ်းတွင်ႉၼႂ်းသႆႈၼႃႇ ၼႃႇ မၼ်းလီ။ 099 385 0162 ၼႃႇ။ ဢၼ်ၼႆႉၵေႃႈ မၼ်းလီ။ ပေႃးဝႃႈ ပေႃးၵႂႃႇၸႂ်ႉသိုဝ်ႉမၢႆၽူင်းၼႆ သုၼ်ဢဝ်တူဝ်လဵဝ်ၵူၺ်း၊ ပေႃးသုၼ်ၼမ်ၼႆ မၼ်းလီၼႃႇ။ မၢဝ်ႇတႆးလၢႆးၶႃႈၼေႃႈ။ 062 6899 593။ ဢၼ်ၼႆႉလီဢႃႉၼႃႇ၊ လီတႄႉတႄႉ ၶႅမ်ႉတႄႉတႄႉၶႃႈ။ သၢဝ်တႆးလၢႆးၶႃႈ 098 727 0469။ လီ 2772 ၼႆႉ မၼ်းမီးငိုၼ်း၊ 7227 ၼႆႉ ၽၢၼ်ငိုၼ်းၼႃႇ။ 70 ၼႆႉ ပဵၼ်တၢႆၽၢၵ်ႇၼႃႇ၊ ၵူၼ်ႉၵူၼ်ႉၶိုၼ်ႈၶိုၼ်ႈ ၶႃၶိုၼ်ႈ ဢႅဝ်ၸဵပ်း ႁူဝ်ၶဝ်ႇၸဵပ်း ၵူၼ်ႉၵူၼ်ႉၶိုၼ်ႈၶိုၼ်ႈ ၵူၼ်ႉၵူၼ်ႉၶိုၼ်ႈၶိုၼ်ႈ ၼဵတ်းၼဵတ်းၼႃၼႃၼႃႇ။ ပိူၼ်ႈၸႂ်ႉ 70 ၼႆႉ ယႃႇပေၸႂ်ႉၼႃႇ၊ 70 ၵေႃႈ ယႃႇပေၸႂ်ႉ၊ 3773 ၵေႃႈ ယႃႇပေၸႂ်ႉၼႃႇ မၼ်းလီ။ 094 469 2583 ၼႃႇ။ ဢၼ်ၼႆႉ ၸႂ်ႉလႄႈၶႃႈ ၸႂ်ႉလႄႈ။ 098 938 7017။ လီၶႃႈ လီ သုၼ်ၼမ်ၼႃႇ။ ပေႃးသိုဝ်ႉမၢႆၽူင်းၼႆ သုၼ်မီးတူဝ်လဵဝ်ၵူၺ်း။ 098 789 9399။ ႁိူဝ်ႉ ၶႅမ်ႉၵႄႈလႃႈ ၵေႃႉၼႆႉၼႆႉ ၶႅမ်ႉတႄႉတႄႉၼႆႉ တႆးႁဝ်း။ ၶႅမ်ႉၵႄႈ လီတႄႉလီဝႃႈ။ ဢၼ်ၼႆႉ လီထီႉၼိုင်ႈဢၼ်ၼႆႉ 789 9399 ဢႃႈ။ ၼႆႉတႄႉ ပဵၼ်သထေးလူင်ဢႃႈ ၸၢတ်ႈၼႆႉတႄႉ ၵိၼ်သဵင်ႈလႄႈ။ မၢႆၽူင်းၼႆႉ ပွင်ႇလီၼႆႉၼႃႇ 3 လိူၼ် 6 လိူၼ် 3 ပီ ပဵၼ်သထေးၵေႃႉလႂ်ၵေႃႉၼၼ်ႉၼႃႇ ပဵၼ်သထေးၵူႈၵေႃႉၼႃႇ ပဵၼ်သထေးၵူႈၵေႃႉ။ ပေႃးမီးမၢႆၽူင်းလီယဝ်ႉၵေႃႈ လူဝ်ႇပဵၼ်ၵူၼ်းၵႆႉႁဵတ်းၵၢၼ်ၼႃႇ။ ပေႃးပိူၼ်ႈလၢတ်ႈဝႃႈ ဢူဝ်း ၼႂ်းၼႃးႁဝ်းၼႆႉ ပႃၼမ်ၼႃႇ ပႃၼမ်ၼႃႇ ၼႂ်းၼႃးႁဝ်းၼႆႉ ၵျွၵ်းပုၵ်ႉၵျွၵ်းပၵ်ႉ တဵမ်ၵႂႃႇသဵင်ႈၼႆႉ ႁဝ်းလူဝ်ႇၵႆႉတီႉ ႁဝ်းၵႂႃႇတီႉပႃ ၺွပ်းပႃ ၺွပ်းၵူႈဝၼ်း ၵူႈဝၼ်း ႁဝ်းၵေႃႈလႆႈပႃမႃး လႆႈမႃးၵိၼ်လိူင်ႇ။ ပေႃးႁဝ်းပဵၼ်ၵူၼ်းၶၢၼ်ႉ ပိူၼ်ႈဝႃႈ ပႃၼမ်ၸႃႉ ၼႂ်းၼႃးၼႆႉၼႆ ပေႃးႁဝ်းဢမ်ႇၵႂႃႇတီႉ ႁဝ်းၵေႃႈဢမ်ႇလႆႈၵိၼ် မိူၼ်ၵၼ်ၼႃႇ။ ပေႃးႁဝ်းမီးမၢႆၽူင်းလီ ပေႃးႁဝ်းဢမ်ႇႁဵတ်းၵၢၼ်ၵေႃႈ မၼ်းၵေႃႈဢမ်ႇပဵၼ်သထေး။ ပေႃးႁဝ်းမီးမၢႆၽူင်းလီ ႁဝ်းတွင်ႈၵႆႉၼႃႇ ႁဝ်းလူဝ်ႇလႆႈၵႆႉႁဵတ်းၵၢၼ် ၵႆႉႁဵတ်းၵၢၼ်ႁဵတ်းငၢၼ်း ၵႆႉၵႃႉၵႆႉၶၢႆ ၵႆႉသိုဝ်ႉထူဝ်းထီႇပွၵ်ႈထီႇၼႃႇ သိုဝ်ႉႁူၺ် သိုဝ်ႉထီႇထူဝ်းထီႇပွၵ်ႈထီႇၼႃႇ။ မိူဝ်ႈၶႃႈၼႆႉလူး ပေႃႈသြႃႇ ၸွင်ႇမၼ်းလီၶႃႈ။ တႅမ်ႈမႃးၶႃႈ တႅမ်ႈမႃးၶႃႈ။ 083 1977 014 ဢၼ်ၼႆႉမၼ်းလီၶႃႈ မၼ်းလီ။ 063 550 3621 ဢၼ်ၼႆႉမၼ်းလီၶႃႈ။ 03 ၵေႃႈမၼ်းလီ 21 ၵေႃႈ တၢင်းႁၵ်ႉမၼ်းလီၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈ ယိၼ်းၸူမ်းယႂ်ႇၼမ်ၶႃႈၼႃႇ။ ၶႅမ်ႉၵႄႈၼေႃႈ ပိူဝ်ႇၸဝ်ႈၼႆႉၼေႃႈ သိုဝ်ႉပဵၼ်လၢႆသႅၼ်ပုၼ်ႉၼေႃႈၶႃႈ။ 062 935 5758 ၼႃႇ။ ပိူဝ်ႇပေႃႈသြႃႇ ပိူၼ်ႈမႃးပၼ် 150,000 ၼၼ်ႉ ပိူဝ်ႇပေႃႈသြႃႇၼႆႉ တမ်းၶၢႆ ပိူဝ်ႇတူဝ်လဵဝ်ၼႆႉၵႃႈၼႃႇဝႃႈ မၢႆၽူင်းတူဝ်လဵဝ်ၼႆႉၵႃႈၼႃႇၼႃႇ။ 70,000 ၼႆႉ တမ်းပႆႇၶႅမ်ႉၵွၼ်ႇ 60,000 ၵေႃႈ ပႆႇၶႅမ်ႉၵွၼ်ႇၼႃႇ ပေႃးတေလိူၵ်ႈပဵၼ်ပိူဝ်ႇမင်းၵွၼ်းၼႆႉၼႃႇ။ ပိူဝ်ႈမိူဝ်ႈၵွၼ်ႇ တေႃႈလဵဝ်ၼႆႉ 150,000 ၼႆႉ ႁႃယၢပ်ႇဢႃႈ။ 062-981-9178 ၼႃႇ၊ 81 8118 ၼႆႉ ၺႃးပႅတ်ႉၺႃးလႅၼ်ၼႃႇ။ ႁဵတ်းၵၢၼ်ၵေႃႈ ဢမ်ႇလႆႈငိုၼ်း၊ ပိူၼ်ႈပႅတ်ႉပိူၼ်ႈလႅၼ်ၼႆႉ ၺႃးပိူၼ်ႈပႅတ်ႉ၊ ပိူၼ်ႈဢမ်ႇမီးသဵတ်ႈၸႃႇတေႃႇႁဝ်း။ ႁဝ်းႁဵတ်းသင်ၵေႃႈ ပိူၼ်ႈဢမ်ႇႁူႉၵျေးၸူးႁဝ်း၊ ႁဝ်းႁဵတ်းလီယူႇၵေႃႈ ပိူၼ်ႈဢမ်ႇႁၼ်လီၼႃႇ။ 81 ၼႆႉ မၼ်းလီ ဢမ်ႇလီၶႃႈ၊ 81 ၼႆႉ ဢမ်ႇလီၶႃႈ၊ ပႅတ်ႈႁႂ်ႈၼႃႇ၊ 8118 ၼႆႉ ဢမ်ႇလီ။ 094-616-2847 ၼႃႇ၊ 094-616-2847 ၼႃႇ။ ဢၼ်ၼႆႉ ၸႂ်ႉလႆႈၶႃႈ ၸႂ်ႉလႆႈ။ 28 ၼႆႉ မီးငိုၼ်းၼမ်ၶႃႈ၊ 28 ၼႃႇ။ 086-465-8211 ၼႃႇ။ ဢၼ်ၼႆႉ တႄႉဢမ်ႇလီ၊ 2112 ၼႆႉ ပိူၼ်ႈဢမ်ႇႁၵ်ႉၼႃႇ။ 081-447-3807 ဢၼ်ၼႆႉ တႄႉဢမ်ႇလီ၊ 81 ၵေႃႈဢမ်ႇလီ၊ 73 ၵေႃႈဢမ်ႇလီ၊ 07 ၵေႃႈဢမ်ႇလီၼႃႇ မၼ်းဢမ်ႇလီ ဢဝ်ပႅတ်ႈ။ 086-465-211 ဢၼ်ၼႆႉ သွင်ၵမ်းဢႃႉ မၼ်းဢမ်ႇလီၶႃႈ။ ၼၢႆးယွတ်ႈ ၼႆႉ ၼၢႆးဢေႃး သႄႉယၢင်ႇ မႆႈလီ မႆႈလီ 2112 ၶႂၢမ်းလၵ်ႉမႆႈလီ ၼႃႇ ပိူၼ်ႈႁၵ်ႉႁဝ်းၼႃႇ ပိူၼ်ႈႁၵ်ႉႁဝ်းၶႃႈ။ ယႃႇပေၸႂ်ႉ 2112 ၼႆႉ ပိူၼ်ႈႁၵ်ႉၶႃႈ။ 094-585-9653 ၼႃႇ ဢၼ်ၼႆႉတႄႉ ၸႂ်ႉလႆႈၶႃႈ ၸႂ်ႉလႆႈ။ 094 ၼႆႉၵေႃႈ ၵႅဝ်ႈ၊ 45 ၼႆႉ မီးပိင်ႇၺႃႇၼႃႇ၊ 59 ၵေႃႈ ပဵၼ်ၵူၼ်းၸႂ်လီ ၵျူဝ်ႇလီ လၢပ်ႈလီ 59၊ 96 ၵေႃႈ မီးငိုၼ်းၼႃႇ၊ 65 ၵေႃႈ ပဵၼ်သထေး၊ 53 ပဵၼ်ၵူၼ်းၵႅၼ်ႇၶႅင် ၵႆႉႁဵတ်းၵၢၼ် ၼႆၶႃႈ။ ၶႃႈသိုဝ်ႉ 59 ဝၢတ်ႇၶႃႈ။ ဢူဝ်း လၢပ်ႈလီတႄႉၼၼ်ႉၸဝ်ႈ လၢပ်ႈလီၸူၵ်ႈလီ။ ပိူၼ်ႈဝႃႈ ၶုတ်းသၢႆးၺႃးထွင်းၶမ်း မိူဝ်ႈၼၼ်ႉ ၶုတ်းသၢႆးၺႃးၶမ်း မိူဝ်ႈၼၼ်ႉၼႃႇ ၶုတ်းသၢႆးၺႃးၶမ်း လီတႄႉတႄႉၼၼ်ႉ ၵုသူဝ်ႇလီဝႃႈ။ 099-209-1998 ၼႃႇ။ ဢၼ်ၼႆႉ မၼ်းမီး 20 ၼႃႇ၊ 20 ၼႆႉ လႆႈသတိ ယေႃးၵႃႇ ၼႂ်းတွင်ႉၼႂ်းပုမ်။ 099-364-9558 ၼႃႇ။ ဢၼ်ၼႆႉ လီၶႃႈ ၸႂ်ႉလႆႈ။ 063-498-6893 ၼႃႇ။ ၶႅမ်ႉတၼ်းတၼ်း ပေႃးဝႃႈ 93 လူင်းတၢင်းပၢႆၼႆႉ ပဵၼ်ၵူၼ်းသူပ်းဝႆး ၸႂ်ဝႆးၼႃႇ။ တီႈတၢင်းပၢႆသုတ်းသုတ်းၼႆႉ ပေႃးပဵၼ် 93 ၼႆႉ ပဵၼ်ၵူၼ်းသူပ်းဝႆး တႃဝႆး သူပ်းဝႆး ၸႂ်ဝႆးၼႃႇ။ ၶႂၼ် ၶဝ်ႈ ดูให้หน่อยค่ะ 094-614-9351 လီယူႇၶႃႈ လီယူႇၶႃႈ လီ လီ ၸႂ်ႉလႆႈယူႇၶႃႈ ၸႂ်ႉလႆႈၶႃႈ လီၶႃႈ။ 090-263-3278 ဢၼ်ၼႆႉ ဢမ်ႇလီၶႃႈ။ 02 ၼႆႉ ပဵၼ်ယေႃးၵႃႇ ၼႂ်းတွင်ႉၼႂ်းပုမ်။ 02 ၼႆႉ ၵမ်းၼႆႉ 27 ၼႆႉ ၽၢၼ်ငိုၼ်းၼႃႇ၊ 27 ၼႆႉ မၼ်းမီးငိုၼ်း။ ဢဝ်ပႅတ်ႈၵွၼ်ႇၼႃႇ ဢဝ်ပႅတ်ႈၵွၼ်ႇၼႃႇ ဢဝ်မႃး ပေႃးၵႂႃႇသိုဝ်ႉၼႆၵေႃႈ လိူၵ်ႈသိုဝ်ႉဢၼ်လီလီမၼ်း၊ ပေႃးတေၸႂ်ႉၵေႃႈ ၸႂ်ႉဢၼ်လီလီမၼ်းၼႃႇ၊ တေလႆႈပဵၼ်သထေး တေလႆႈပဵၼ်ၵူၼ်းမီးငိုၼ်းၼေႃႈ။ 062-827-2851၊ 2772 ၼႆႉ မၼ်းမီးငိုၼ်းၶႃႈ၊ မၼ်းမီးငိုၼ်း 27 ၼႆႉ မၼ်းမီးငိုၼ်း။ 099-179-7316 ၼႃႇ၊ 73 37 ၼႆႉ ပိူၼ်ႈၸႂ်ႉၶႃႈ၊ ၺႃးၵႃးၽႃႇ လူတ်ႉၽႃႇ ၺႃးၽေးၼမ်ၼႃႇ၊ ဢမ်ႇလီ ဢဝ်ပႅတ်ႈႁႂ်ႈၼႃႇ၊ 73 37 ၼႆႉ ဢမ်ႇလီ ၺႃးၵႃးၽႃႇ လူတ်ႉၽႃႇၼႃႇ။ 099-232-8983။ 063-549-6529 ဢၼ်ၼႆႉလီၶႃႈ။ 091-123-7729 ဢၼ်ၼႆႉဢမ်ႇလီ ဢမ်ႇလီ။ 1221 ၵေႃႈဢမ်ႇလီ၊ 7337 ၵေႃႈဢမ်ႇလီ၊ 72 ၵေႃႈဢမ်ႇလီ ဢမ်ႇလီၶႃႈ။ 081-481-26001 ဢၼ်ၼႆႉၵေႃႈဢမ်ႇလီၶႃႈ ဢမ်ႇလီ။ 099 ဢၼ်ၼႆႉ 67 ၼႆႉၵေႃႈဢမ်ႇလီၶႃႈ။ 097-982-0046 ဢၼ်ၼႆႉၵေႃႈဢမ်ႇလီၶႃႈ။ 200 ၼႆႉဢမ်ႇလီ။ 063-539-8221 ဢၼ်ၼႆႉၵေႃႈဢမ်ႇလီၶႃႈ။ ဢၢၼ်ႇတၼ်းၶႃႈ ဢၢၼ်ႇတၼ်း မၼ်းၶိုၼ်ႈဝႆးၼႃႇၶႃႈ။ 094-5859-653 လီယူႇၶႃႈ လီယူႇၶႃႈ လီၶႃႈ။ မၼ်းဢၢၼ်ႇတၼ်းၶႃႈ မႃးဝႆးၼႃႇ။ 063-539-8221 ဢၼ်ၼႆႉတႄႉဢမ်ႇလီၶႃႈၼႃႇ ဢမ်ႇလီၶႃႈ။ 2112 ၵေႃႈဢမ်ႇလီ၊ 1881 ၵေႃႈဢမ်ႇလီ။ 099-232-8983 ၼႆႉ ၸႂ်ႉလႆႈၶႃႈ။ ၵူၺ်းၵႃႈ 83 ၼႆႉ ပေႃးၵူၼ်းၸၢႆးၼႆႉပဵၼ် ပေႃးၵူၼ်းၸၢႆးၼႆႉ ၸႂ်ႉလႆႈၶႃႈၼႃႇ။ မၼ်းၶႅမ်ႉတႄႉ ဢမ်ႇပေႃးၶႅမ်ႉ ၵေႃႈၸႂ်ႉလႆႈ။ 086-414-9522 ဢၼ်ၼႆႉလီၶႃႈ ဢၼ်ၼႆႉလီ။ 061-869-304 ဢၼ်ၼႆႉဢမ်ႇလီ ဢမ်ႇလီၶႃႈ။ 18 ၵေႃႈဢမ်ႇလီ၊ 30 ၵေႃႈဢမ်ႇလီ၊ 04 ၵေႃႈဢမ်ႇလီၼေႃႈ။ 081-696-1278 ဢမ်ႇလီၶႃႈ။ 81 ၵေႃႈဢမ်ႇလီ၊ 12 ၵေႃႈဢမ်ႇလီ၊ 27 ၵေႃႈဢမ်ႇလီ ဢမ်ႇလီၶႃႈ။ 094-470-2971 ၼႃႇ။ ဢၼ်ၼႆႉဢမ်ႇလီၶႃႈ။ 70 ၼႆႉပဵၼ်ၵူၼ်းၵူၼ်းၶိုၼ်းၶိုၼ်း ၼဵတ်းၼဵတ်းၼႃၼႃၼႃႇ 70 ၼႆႉၼႃႇ။ 20 ၵေႃႈပဵၼ်ယေႃးၵႃႇၼႂ်းတွင်ႉၼႂ်းသႆႈ ဢမ်ႇလီၶႃႈ။ ယိၼ်းၸူမ်းယဝ်ႉၶႃႈ ပေႃႈသြႃႇ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ 091-174-4847 ၼေႃႈ။ လိုမ်းယဝ်ႉႁိုဝ်။ ၶႅမ်ႉၶႃႈၼေႃႈ ၸႂ်ႉလႆႈ။ 099-232-2893 လႆႈၶႃႈ လႆႈၶႃႈ။ 289 ၼႆႉ ပိူၼ်ႈႁွင်ႉဝႃႈ ၼူၵ်ႉႁုင်ႉ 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 ၼူၵ်ႉႁၢင်ႇသႃႇ ၼူၵ်ႉၵိင်ႇၵလႃႇ ၼူၵ်ႉၵိင်ႇၵလီႇၼႆႉ ပဵၼ်ၼူၵ်ႉမူင်းၶူၼ်း ၼူၵ်ႉလီ ၼူၵ်ႉမျၢတ်ႈၼႃႇ ပိူၼ်ႈႁွင်ႉဝႃႈ 289။ ပေႃးပဵၼ်ငူးၼၵႃးၼႆႉ ပိူၼ်ႈႁွင်ႉ 789 ၼႃႇ။ ၼူၵ်ႉႁၢင်ႇသႃႇၼႆႉ ၵမ်ႈၽွင်ႈ ၼူၵ်ႉႁၢင်ႇသႃႇၼႃႇ။ 094-610-5673 ဢၼ်ၼႆႉဢမ်ႇလီ၊ 67 ၵေႃႈဢမ်ႇလီ၊ 73 ၵေႃႈဢမ်ႇလီ၊ 01 ၵေႃႈဢမ်ႇလီၼႃႇ။ อยากดูบ้านเลขที่ บ้านเลขที่ 11327 လီယူႇၶႃႈ လီယူႇၶႃႈ။ ဝၢၼ်ႈလဵၵ်ႉထီႉၼႆႉ မၼ်းပဵၼ် ဝၢၼ်ႈလဵၵ်ႉထီႉၼႆႉ လီယူႇ။ ပေႃးဝႃႈမၼ်းၶိုၼ်ႈၽလင်းငၢၼ်း တူဝ်ၼပ်ႉၼႆႉ ၶိုၼ်ႈၽလင်းငၢၼ်းၼႂ်းမိုဝ်းထိုဝ်ၵူၺ်း။ မိုဝ်းထိုဝ်ၼႆႉ ပိူၼ်ႈတေႃႇသၢႆမႃးတီႈၵျူဝ်ႇတူႉပိူၼ်ႈၼႃႇ။ ၵူၼ်းထႆးၼႆႉ ပိူၼ်ႈႁွင်ႉလၢဝ်ထဵမ်ၼႃႇ။ ၵွပ်ႈပိူဝ်ႈၼၼ် တူၺ်းပိူဝ်ႈထူဝ်းရသပ်းၵူၺ်း တူၺ်းမၢႆၽူင်းၵူၺ်း။ မၢႆႁိူၼ်းမၢႆၵႃးတႄႉ ဢမ်ႇလူဝ်ႇတူၺ်း။ မၢႆႁိူၼ်းၵေႃႈ ပိူၼ်ႈတေႃႇၶိုၼ်ႈလၢဝ်ထဵမ်၊ မၢႆၵႃးၵေႃႈ ပိူၼ်ႈတေႃႇၶိုၼ်ႈလၢဝ်ထဵမ်ၼႃႇ။ ၵျူဝ်ႇတူႉၼႃႇ မၼ်းတေႃႇသၢႆလၢဝ်ၵျူဝ်ႇတူႉ။ တင်းၵျူဝ်ႇတူႉ တင်းၼမ်ႇပၢတ်ႈႁိူၼ်းၵေႃႈ မၼ်းသင်ၵၼ်၊ တင်းၵျူဝ်ႇတူႉ တင်းၼမ်ႇပၢတ်ႈၵႃးၵေႃႈ မၼ်းသင်ၵၼ်ၼႃႇ။ ၵူၺ်းၵႃႈ မၢႆၽူင်းၼႆႉတႄႉ မၼ်းပဵၼ်ၽလင်းငၢၼ်း ႁႅင်းမၼ်းၼႆႉ လုၵ်ႉတီႈၵျူဝ်ႇတူႉလူင်းမႃး။ ပေႃးႁဝ်းၶႃႈထူဝ်းႁႃပိူၼ်ႈၼႆ သၢႆၾႆးၶိုၼ်ႈၵႂႃႇၸူးၵျူဝ်ႇတူႉ မိူၼ်ၸိူင်ႉႁူင်းႁႆးၶႃႈ။ ၵွပ်ႈပိူဝ်ႈၼၼ်လႄႈ လူဝ်ႇလႆႈႁူႉၵူႈၵေႃႉၶႃႈ။ မၢႆၽူင်းၼႆႉ လူဝ်ႇတူၺ်းၵူႈၵေႃႉၶႃႈၼႃႇ။ 084-6961 278 ၼႃႇ။ ဢၼ်ၼႆႉဢမ်ႇလီ၊ 12 ၵေႃႈဢမ်ႇလီ၊ 27 ၵေႃႈဢမ်ႇလီၶႃႈ။ 0998822546 ဢၼ်ၼႆႉလီၶႃႈ။ လီယဝ်ႉၶႃႈ။ 0993232893 ဢၼ်ၼႆႉလီယဝ်ႉၶႃႈ။ 0816961278 ဢၼ်ၼႆႉဢမ်ႇလီ ဢမ်ႇလီ။ 092009976 ဢၼ်ၼႆႉဢမ်ႇလီၶႃႈ ဢမ်ႇလီ။ 76 ၼႆႉမူၺ်ႉလူင် ဢမ်ႇလီ။ 0993649558 ၼႃႇ လီယူႇၶႃႈ။ 0993328910 ဢၼ်ၼႆႉဢမ်ႇလီ ဢမ်ႇလီၶႃႈ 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 ဢၼ်ၼႆႉဢမ်ႇလီ။ 0821957476 ဢၼ်ၼႆႉဢမ်ႇလီ။ 21 ၵေႃႈဢမ်ႇလီ၊ 76 ၵေႃႈဢမ်ႇလီ။ 21 ၵေႃႈဢမ်ႇလီ၊ 76 ၵေႃႈဢမ်ႇလီ။ 0633215212 ဢၼ်ၼႆႉဢမ်ႇလီၶႃႈ။ 21 12 ၵေႃႈဢမ်ႇလီၼႃႇ ဢမ်ႇလီၶႃႈ။ 0629385758 ၼႃႇ ၸႂ်ႈလႄႈၶႃႈ။ 0993282893 28983 ၼႆႉ ထၢမ်သၢမ်ၵမ်းဢဝ်ၼႃႇ။ ဢၼ်ၼၼ်ႉလီၶႃႈၼႃႇ ၸႂ်ႈလႄႈၶႃႈ။ 082195746 57476 ဢၼ်ၼႆႉမၼ်းလီ၊ 76 67 ၼႆႉမၼ်းလီၶႃႈၼႃႇ ဢမ်ႇလီ ဢမ်ႇလီၶႃႈ။ ၼၢႆးဢေႃး သႄႉယၢင်ႇ ဢၼ်ၼႆႉဢမ်ႇလီ ဢမ်ႇလီၶႃႈ ဢမ်ႇလီ။ 21 ၵေႃႈဢမ်ႇလီ၊ 76 ၵေႃႈဢမ်ႇလီၼႃႇ။ တႃႇတူၺ်း ဢၢၼ်ႇပေႃးဢမ်ႇတၼ်းၼေႃႈ မၼ်းမႃးဝႆးၼႃႇ မၼ်းၶိုၼ်ႈၼမ်ၼႃႇ ၶိုၼ်ႈၼမ်ၼႃႇ လႆႈဢၢၼ်ႇတၼ်း။ 0932523861 ၼႃႇ ဢၼ်ၼႆႉလီၶႃႈ ၸႂ်ႈလႆႈၶႃႈ။ 088183246 ပေႃးမီး 18 ၼႆလႄႈ သတိ ပိူၼ်ႈၵႆႉလႅၼ်ၼႆ 18 ၼႆႉ 18 ၼႆႉ ၺႃးပိူၼ်ႈပႅတ်ႉ ပိူၼ်ႈလႅၼ်ၼႃႇ။ 0835633812 ဢၼ်ၼႆႉ ဢမ်ႇလီ ဢမ်ႇလီ ဢမ်ႇလီၶႃႈ။ 0814532547 ဢၼ်ၼႆႉ 81 ၼႆႉ မၼ်းလီ ဢဝ်ပႅတ်ႈ။ 0634350882 ဢၼ်ၼႆႉ မၼ်းဢမ်ႇလီၶႃႈ ဢၼ်ၼႆႉ ဢမ်ႇလီ။ ၼၢႆးဢေႃး သႄႉယၢင်ႇ ဢၼ်ၼႆႉ ဢမ်ႇလီၶႃႈ ဢဝ်ပႅတ်ႈၼႃႇ ႁႃမႂ်ႇၼႃႇ။ 0830536384 ၼေႃႈ။ ဢၼ်ၼႆႉ တႄႉ လႆႈသတိၼႆႉ ပဵၼ်တွင်ႉၸဵပ်းတွင်ႉၵႅၼ်ႇၼႆႉ ပဵၼ်ႁူင်းၶဝ်ႈၸဵပ်းၸိူဝ်းၼႆႉ 84 ၼႆႉ ဢမ်ႇလီၶႃႈ။ 0832966343 ဢၼ်ၼႆႉတႄႉ မၼ်းလွင်ႈလၢတ်ႈလွင်ႈၸႃ လႆႈဝႆႉသတိၼႃႇ 43 ၼႆႉၼႃႇ လႆႈဝႆႉသတိ လွင်ႈလၢတ်ႈလွင်ႈၸႃၼႃႇ လွင်ႈလၢတ်ႈသူပ်းလၢတ်ႈၵႂၢမ်းၼႃႇ မၼ်းၵႆႉဝႃႈသိုဝ်ႈပိူၼ်ႈၼႃႇ။ 0943133536 1331 ၼႃႇ မၼ်းမီးလၢတ်ႈၼေႃႈ။ 09449987 789 ၶႅမ်ႉၵႄႈ ၶႅမ်ႉၵႄႈၶႃႈၼႆႉ လီၵႄႈ ၶႅမ်ႉၵႄႈၶႃႈ ၶႅမ်ႉၶႃႈ လီၶႃႈ။ 0944999789 ၼႃႇ လီၵႄႈ ၶႅမ်ႉၵႄႈၶႃႈ။ ဢၼ်ၼႆႉ သင်ထုၵ်ႇၵေႃႈဝႃႈ ၼၼ်ႉၼႆႉၵေႃႈမီး ၼႆႉတႄႉ မၼ်းသင်တူၺ်းမႃးၼႆႉ 0946705141။ ဢၼ်ၼႆႉဢမ်ႇလီ၊ 67 ၼႆႉဢမ်ႇလီ၊ 70 ၵေႃႈဢမ်ႇလီ။ 0992731939 ၼႃႇ။ မၼ်းလီ 37 73 ၼႆႉ ၺႃးၵႃးၽႃႇ လူတ်ႉၽႃႇ ဝႆႉသတိၽေးၼႃႇ။ 37 73 ၼႆႉ ၺႃးၵႃးၽႃႇ လူတ်ႉၽႃႇ ၺႃးၽေး မၼ်းလီ 37 ၼႆႉ ယႃႇပေၸႂ်ႉ ဢဝ်ပႅတ်ႈႁႂ်ႈ။ 37 73 ၼႆႉ လီၵူဝ်ၼႃႇၼေႃႈ။ 67 76 ဢၼ်ၼႆႉၵေႃႈ လီၵူဝ်ၼႃႇ။ 098828623310 ဢၼ်ၼႆႉမၼ်းလီ။ ပေႃးၵႂႃႇသိုဝ်ႉမၢႆၽူင်းၼႆႉ သုၼ်ႁႂ်ႈမီးတူဝ်လဵဝ်ၵၼ်ၼႃႇ။ ပေႃးသုၼ်မီးတူဝ်လဵဝ်ၵေႃႈလီဢႃႈၼႃႇ။ ဢၼ်ၼႆႉသုၼ်ၼမ်ၼႃႇ။ ၸၢႆးၶိူဝ်းတႆး 09279806 ၼႃႇ။ မၼ်းလီၶႃႈ။ 27 ၼႆႉ မၼ်းမီးငိုၼ်း၊ 8008 ၼႆႉ ပဵၼ်ယေႃးၵႃႇ ပဵၼ်ၸဵပ်းပဵၼ်ယဵၼ်ၼႃႇ။ ၼႃႇ ယႃႇပေၸႂ်ႉ 80 ၼႃႇ၊ 8008 ၼၼ်ႉလႄႈ။ 099273 ၼႃႇ 2939။ ဢၼ်ၼႆႉမီး 37 ဢႃႇ၊ 37 ၼႆႉ မၼ်းလီၶႃႈ၊ ဢဝ်ပႅတ်ႈႁႂ်ႈလႃႈ၊ ယႃႇပေၸႂ်ႉ၊ ႁႃမႂ်ႇၶႃႈၼေႃႈ။ 0638466478 ဢၼ်ၼႆႉလီ ဢၼ်ၼႆႉလီၶႃႈ။ 0638466478 ဢၼ်ၼႆႉလီၶႃႈ လီဢႃႈ။ 0947594749 ဢၼ်ၼႆႉလီယူႇၶႃႈ။ 0914915852 ဢၼ်ၼႆႉၵေႃႈလီယူႇၶႃႈ။ 0993233843 ဢၼ်ၼႆႉလႆႈသတိ ဢၼ်ၼႆႉ 84 ၼႆႉ ၸၢင်ႈပဵၼ်ယေႃးၵႃႇ ႁူင်းၶဝ်ႈၸဵပ်း ပဵၼ်တွင်ႉၸဵပ်း၊ 84 48 ၼႆႉ ပဵၼ်တွင်ႉၸဵပ်း။ 1359392366 မၢႆၽူင်းမိူင်းလႂ်ၶႃႈၼႆႉ။ ဢၼ်ၼႆႉၵေႃႈ ၶႅမ်ႉၶႃႈ လီယူႇၶႃႈ။ တႄႇဝႃႈ မၢႆၽူင်းမိူင်းလႂ် မၼ်းမီးသုၼ်ႁႂ်ႈတူဝ်ၼေႃႈ။ မၢႆၽူင်းမိူင်းလႂ်ၶႃႈ၊ မၢႆၽူင်းမိူင်းလႂ်ၶႃႈ၊ ယူႇမိူင်းလႂ်ၶႃႈ၊ တႅမ်ႈမႃးပၼ် မိူင်းလႂ်ၶႃႈၵေႃႈ။ မၢႆၽူင်းမိူင်းလႂ်။ ဢေႃးသထရေးလီးယႃး။ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈသြႃႇ။ 0988789099။ ဢၼ်ၼႆႉၵေႃႈ ၸၢင်ႈပွၵ်ႈထီႇ ၸၢင်ႈပွၵ်ႈထီႇ။ ၵူၼ်းၸိူဝ်းၼႆႉၼႆႉ ၵႆႉပွၵ်ႈထီႇၵႂႃႇ ထုၵ်ႇႁူၺ်ၼႃႇ။ ပေႃးၽႂ်ၶႂ်ႈပွၵ်ႈထီႇၼႃႇ ပေႃးၽႂ်ၶႂ်ႈထုၵ်ႇႁူၺ်ၼႃႇ မၢႆၽူင်းသူၸဝ်ႈၼၼ်ႉ လူဝ်ႇလႆႈမီး 5399 ၼႃႇ 5399 ယူႇတၢင်းလႂ်ၵေႃႈလႆႈ၊ 6399 ယူႇတၢင်းလႂ်ၵေႃႈလႆႈ၊ 9399 ယူႇတၢင်းလႂ်ၵေႃႈလႆႈၼႃႇ။ ၸိူဝ်းၼႆႉၼႆႉ ပွၵ်ႈထီႇ ထုၵ်ႇႁူၺ်ၼႃႇ။ တိူဝ်ႉထီႇ။ မႂ်ႇသုင်ၶႃႈ ပေႃႈသြႃႇ မႂ်ႇသုင်ၶႃႈ။ ဢၼ်ၼႆႉ ၶႅမ်ႉၶႃႈ၊ ဢၼ်ၼႆႉ ၶႅမ်ႉၼႃႇ။ 098 878 9099။ သဝၢတ်ႇတီႇၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၵၢင်ၶမ်ႈၶႃႈ ပေႃႈသြႃႇ။ ပီႈသေႃးလၢႆးၶႃႈ မႂ်ႇသုင်ၶႃႈ။ ၶွပ်ႈၶုၼ်းၶႃႈ ၶွပ်ႈၶုၼ်းတီႈတဵၵ်းၼိဝ်ႉမိုဝ်းပၼ်ၼႃႇ။ တဵၵ်းၼိဝ်ႉမိုဝ်းပၼ်ၼမ်ၼမ်ၼႃႇ။ ပိူၼ်ႈတူၺ်းမၼ်းႁၢင်ႈလီ။ ၵူၼ်းႁဝ်းၼႆႉ ပေႃးမီးၵေႃႉႁၵ်ႉၼမ် ပေႃးမီးၵူၼ်းပၼ်ႁႅင်းၼမ်ၼႃႇ ၵေႃႈမီးႁႅင်းၸႂ်ၼႃႇ ႁႅင်းၸႂ်။ ပေႃးမုၼ်ၸဝ်ႈႁေႃးတြႃး ပေႃးမီးတၵႃႇထွမ်ႇၼမ်ၼမ်ၼႆၵေႃႈ မုၼ်ၸဝ်ႈၵေႃႈၸူမ်းၼႃႇ ၸူမ်းၸူမ်းသိူဝ်းသိူဝ်း ႁေႃးထႅင်ႈ တၵႃႇၶဝ်ၵေႃႈၸူမ်းထွမ်ႇၼႃႇ။ ပေႃးပဵၼ်ၵူၼ်းလၢတ်ႈတၢင်းႁူႉၼႃႇ ၵူၼ်းဢွၵ်ႇမႃးလၢတ်ႈ လွင်ႈတၢင်းႁူႉတၢင်းႁၼ်ၼႆၵေႃႈ သူၸဝ်ႈထွမ်ႇတူၺ်း။ ပေႃးၵျိူၵ်ႈၵေႃႈ ၵူတ်းၼိဝ်ႉမိုဝ်းပၼ်ၼႃႇ၊ ပေႃးၵျိူၵ်ႈၵေႃႈ တဵၵ်းၼိဝ်ႉမိုဝ်းပၼ်ၼမ်ၼမ် ပွင်ႇဝႃႈ ၸူမ်းၼႃႇ။ ႁဝ်းၶႃႈၵေႃႈၸူမ်းၼႃႇ၊ သူၸဝ်ႈၵေႃႈ လႆႈတၢင်းႁူႉၵႂႃႇ၊ ႁဝ်းၶႃႈၵေႃႈၸူမ်းတႄႉတႄႉၼႃႇ၊ ယိၼ်းၸူမ်းၼႂ်းဢူၵ်းၼႂ်းၸႂ်ၶႃႈ။ ၶႃႈ ၶွပ်ႈၸႂ်ၶႃႈ၊ မႂ်ႇသုင်ၶႃႈ၊ ၶွပ်ႈၸႂ်ၵူႈၵေႃႉၵူႈၵူၼ်းၶႃႈ။ 088 563 2687 ဢၼ်ၼႆႉလီၶႃႈ၊ ဢၼ်ၼႆႉလီ လီၶႃႈ။ တဵၵ်းပၼ်ၼမ်ၼမ် မၼ်းပဵၼ်မင်ႇၵလႃႇဢၼ်လီၶႃႈၼႃႇ၊ မင်ႇၵလႃႇလီ မင်ႇၵလႃႇမျၢတ်ႈၶႃႈ။ ႁၵ်ႉၵၼ်ၼႃႇ ႁၵ်ႉၵၼ် ၵမ်ႉထႅမ်ၵၼ် ပၼ်ႁႅင်းၵၼ်ၼႃႇ။ ႁဝ်းၶႃႈၵႂႃႇသွၼ်မႃး မိူဝ်ႈၵႂႃႇသွၼ်ၵေႃႈ လႆႈသဵင်ႈငိုၼ်းသဵင်ႈၶမ်း၊ ၵူၺ်းၵႃႈ ႁဝ်းၶႃႈလႆႈမႃးဢဝ်တၢင်းႁူႉၶႃႈ လူႇပၼ်သူၸဝ်ႈ ႁဝ်းၶႃႈၵေႃႈၸူမ်းၼႃႇ။ ပီႈၼွင်ႉတၢင်းမိူင်းတွင်ႇၵျီးၵေႃႈ ထူဝ်းမႃးမိူဝ်ႈၼႆႉ၊ တွင်ႇၵျီးၵေႃႈထူဝ်းမႃး၊ ပၢင်လူင်ၵေႃႈထူဝ်းမႃး၊ လၢႆးၶႃႈၵေႃႈထူဝ်းမႃး။ ၶဝ်ၵေႃႈဝႃႈ ၸူမ်းၼႃႇၶႃႈ၊ လုင်းသြႃႇဢွၵ်ႇမႃးလၢတ်ႈပၼ် ၵူႈဝၼ်းၵူႈဝၼ်းၶႃႈ၊ ႁဝ်းၶႃႈၸူမ်းၼႃႇၶႃႈ။ ယူႇမိူင်းတႆးၼႆႉ ဢမ်ႇလႆႈမီးၽႂ်လၢတ်ႈပၼ်ၶႃႈ ဝႃႈၸိူင်ႉၼၼ်။ ၶဝ်လႆႈထွမ်ႇလုင်းသြႃႇလၢတ်ႈၼႆႉ ၶဝ်ၸူမ်းၼႃႇ။ 0800381611 ဢၼ်ၼႆႉမၼ်းလီ၊ 8080 ၼႆႉမၼ်းလီၶႃႈ၊ ဢဝ်ပႅတ်ႈႁႂ်ႈၼႃႇ ၵေႃႈႁႃသိုဝ်ႉမႃးၶႃႈ။ 094 759 4749 ၼႃႇ၊ ဢၼ်ၼႆႉလီယူႇၶႃႈ။ 062 680 6095 ဢၼ်ၼႆႉမၼ်းလီၶႃႈ။ 60 ၼႆႉပိူၼ်ႈၸင်းၼႃႇ၊ 60 ၼႃႇ၊ 60 ၼႆႉပိူၼ်ႈၸင်းၵႄႈ၊ ပိူၼ်ႈဢိမ်ႇပိူၼ်ႈပိူၼ်ႈၼႃႇ 60 ၼႆႉၼႃႇ၊ ယႃႇပေၸႂ်ႉ။ ပိူၼ်ႈၸင်းႁဝ်း ပိူၼ်ႈဢိမ်ႇႁဝ်း ပိူၼ်ႈမိူဝ်ႇႁဝ်း 60 ၼႆႉၼႃႇ၊ 60 06 ၵေႃႈမိူၼ်ၵၼ်ၼႃႇ။ ၵမ်းၼႆႉ 094 753 6591 ၼေႃႈ။ ဢၼ်ၼႆႉလီၶႃႈ၊ ဢၼ်ၼႆႉလီၶႃႈ ၶႅမ်ႉၶႃႈ ဢၼ်ၼႆႉ။ 095 324 6223 ၼႃႇ။ ဢၼ်ၼႆႉၵေႃႈလီၶႃႈ လီၶႃႈ ၶႅမ်ႉၶႃႈၼႆႉ။ ပေႃးၵႂႃႇသိုဝ်ႉမၢႆၾူင်းၼႆႉ 0 ဢဝ်တူဝ်လဵဝ်ၵူၺ်းၶႃႈ။ ပေႃးမီး 0 တူဝ်လဵဝ်ၵေႃႈလီယဝ်ႉၶႃႈ ၼႃႇ။ 094 916 8963 ဢၼ်ၼႆႉၶႅမ်ႉၸႃႉ။ ဢၼ်ၼႆႉပိူၼ်ႈႁွင်ႉ 168 ဢၼ်ၼႆႉ၊ 168 ၼႆႉ သထေးတေႃႇၸူဝ်ႈၼႆႉ၊ သထေးတေႃႇၸူဝ်ႈတေႃႇပၢၼ်ၼႃႇ 168 ၼႆႉ။ ပဵၼ်ၵူၼ်းမီးငိုၼ်းၼႃႇ 168 ၼႆႉ မီးတႃႇသေႇၼႃႇ။ ပေႃးၵူၼ်းၵႃႉၼႆႉ လူဝ်ႇၸႂ်ႉ 168၊ 168 ၼႆႉ မိူင်းၶႄႇၼႆႉ ၵႃႈလိူဝ်ပိူၼ်ႈၼႃႇ 168 ၼႃႇ ၼႃႇ။ ၼႂ်းမိူင်းၶႄႇၼႆႉ 168 ၼႆႉ ၵႃႈလိူဝ်ပိူၼ်ႈၼႃႇ။ 094 370 7717 ၼႃႇ။ ဢၼ်ၼႆႉမၼ်းလီ၊ 3773 ၼႆႉမၼ်းလီ၊ 3773 ၼႆႉ ၺႃးၵႃးၽႃႇ လူတ်ႉၽႃႇၼႃႇ။ 07 ၼႆႉ ယေႃးၵႃႇၼမ်ၼႃႇ၊ 0770 ၼႆႉၼႃႇ။ ၼႆႉမၼ်းပႆႇလီၶႃႈ။ ႁႃမႂ်ႇၶႃႈၼေႃႈ၊ ႁႃမႂ်ႇၶႃႈ ႁႃမႂ်ႇၶႃႈ။ ဢၼ်တီႈမၼ်းဢမ်ႇလီၼႆႉ မီးယူႇ တွင်းဝႆႉၶႃႈၼႃႈ၊ တႅမ်ႈဝႆႉၵေႃႈလႆႈ။ တီႈဢမ်ႇလီ 1221 တၢင်းႁၵ်ႉဢမ်ႇလီၼႃႈ၊ 1331 ၸႂ်ပိတ်းၸႂ်ၵျၢမ်း တေႃးသယႂ်ႇ ၸႂ်လမ်ငၢႆႈၼႃႈ၊ 1881 ၺႃးပႅတ်ႉၺႃးလႅၼ်ၼႃႈ၊ ပိူၼ်ႈႁၵ်ႉႁဝ်း ပိူၼ်ႈႁူႉၵျေးၸူးႁဝ်းၼႃႈ၊ 1881 ၼႆႉၼႃႈ။ 2772 ဢၼ်ၼႆႉ ၽၢၼ်ငိုၼ်းၼႃႈ၊ ၽၢၼ်ငိုၼ်း မၼ်းမီးငိုၼ်း။ 3773 ၺႃးၵႃးၽႃႇ လူတ်ႉၽႃႇ ၺႃးၽေးၼႃႈ၊ 3773။ 6776 ဢၼ်ၼႆႉ ပိူၼ်ႈႁွင်ႉဝႃႈ မူၺ်ႉလူင်၊ ဢမ်ႇတၼ်းတၢႆၵေႃႈတၢႆ၊ ဢမ်ႇတၼ်းလူႉၵေႃႈလူႉ၊ ဢမ်ႇတၼ်းသုမ်းၵေႃႈသုမ်း၊ ဢမ်ႇတၼ်းၺႃးၽေးၵေႃႈၺႃးၽေး၊ ၽူဝ်မေးၵၼ်ၵေႃႈ ႁၵ်ႉၵၼ် လႆႈၽၢတ်ႇလႆႈယၢၼ်ၵၼ် မႃး။ 6776 ၼႆႉၵေႃႈ လီၵူဝ်ၵႄႈၼႃႈ။ ၸိူင်ႉၼႆ သူၸဝ်ႈတႅမ်ႈဝႆႉလႃႈ၊ တူၺ်းပၼ်တႆးၵေႃႉတႆးသေႇ၊ တူၺ်းပၼ်ပေႃႈမႄႈပီႈၼွင်ႉ၊ တူၺ်းပၼ်ၵူၼ်းယူႇၸမ်ႁဝ်း။ ပေႃးလီၵေႃႈဝႃႈ ၸႂ်ႉလႆႈ၊ ပေႃးမၼ်းလီၵေႃႈဝႃႈ ဢိူဝ်ႈ မၼ်းလီ ဢၼ်ၼႆႉ ဢဝ်ပႅတ်ႈႁေ ယႃႇပေၸႂ်ႉၼႃႈ။ လၢတ်ႈၼႄၵၼ် လုင်းသြႃႇလၢတ်ႈၵေႃႉလဵဝ်ၵေႃႈ မၼ်းယိၼ်းလႆႈတင်းမိူင်းလႃႈ။ ပေႃးသူၸဝ်ႈသိုပ်ႇၵႂႃႇလၢတ်ႈၼႄၼႆ မၼ်းတေယိၼ်းၵႂႃႇတင်းမိူင်း။ ၵႂၢမ်းလီၼႆႉ ပေႃးႁဝ်းလၢတ်ႈၼႄပၼ်ပိူၼ်ႈၼႆ ႁဝ်းလႆႈၵုသူဝ်ႇ၊ တူၺ်းပၼ်ပိူၼ်ႈၵေႃႈ ႁဝ်းလႆႈၵုသူဝ်ႇၼႃႈ။ မိူဝ်ႈပိူၼ်ႈပႆႇပဵၼ်ၼႆ ႁဝ်းလၢတ်ႈၼႄပၼ်၊ ပေႃးၺႃးၵႃးၽႃႇ ၸင်ႇၵွႆႈၵႂႃႇလၢတ်ႈၼႆ မၼ်းဝႃႈ တေမိူဝ်ႈလႂ်လၢတ်ႈၵေႃႈလႃႈဢၢႆႈ ၼႆ ပိူၼ်ႈတေဝႃႈၼၼ်။ မိူဝ်ႈၵႃးပႆႇၽႃႇၼႆ လူတ်ႉပႆႇၽႃႇၼႆ ႁဝ်းလူဝ်ႇလၢတ်ႈၼႄဝႃႈ 3773 ၼႆႉ ၺႃးၵႃးၽႃႇဢိူဝ်ႈ ၺႃးလူတ်ႉၽႃႇဢိူဝ်ႈ ယႃႇပေၸႂ်ႉ ႁဝ်းလၢတ်ႈၼႄမၼ်း ႁႂ်ႈမၼ်းႁတ်းတၼ်းႁူႉတူဝ်ႁေ လႆႈသတိဝႆႉ။ ယဝ်ႉၵေႃႈ ပေႃးမီးငိုၼ်း တေၵႂႃႇလႅၵ်ႈႁေ ပဵၼ်ႁေၼေႃႈ။ တၢင်းႁူႉၼႆႉ လူဝ်ႇတူၺ်းႁေ လၢတ်ႈပၼ်ၵၼ်ၼႃႈ။ တၢင်းႁူႉၼႆႉ လူဝ်ႇသွၼ်ၵၼ် လူဝ်ႇလၢတ်ႈပၼ်ၵၼ်ၶႃႈ တၢင်းႁူႉၼႆႉ။ မၼ်းဢမ်ႇၸႂ်ႈဝႃႈ ႁူႉၵူႈၵေႃႉၼႃႈ၊ မၢင်ၵေႃႉၵေႃႈ ပိူၼ်ႈႁူႉ၊ မၢင်ၵေႃႉၵေႃႈ ပိူၼ်ႈယိၼ်းၼႃႈ။ ပေႃးၸၢင်ႈယိၼ်း ၸၢင်ႈႁူႉၵေႃႈ လူဝ်ႇသိုပ်ႇလၢတ်ႈၼႄ၊ သိုပ်ႇၵႂႃႇ ၵူၼ်းသိုပ်ႇၵူၼ်း မႆႉသိုပ်ႇမႆႉၼႃႈ။ ၼႃႈ တူၺ်းႁေ လၢတ်ႈပၼ်ၵၼ်ၶႃႈ။ 0949645878 ဢၼ်ၼႆႉ လီၶႃႈ လီၶႃႈၼႆႉ။ ၸႂ်ႈၶႃႈဢေႃႈ။ သတ်းလူၵ်ႈ ပဵၼ်ပႆတၢမ်ဝဵၼ်းၵမ်၊ ဝဵၼ်းၵမ်ၵေႃႈ မၼ်းၵေႃႈဝႄႈလႆႈ၊ မၼ်းၵေႃႈဝႄႈလႆႈ။ မိူၼ်သူၸဝ်ႈႁၼ်တေႃမီးၼႂ်းၼမ်ႉၼၼ်ႉၼႃႇ၊ တေႃမီးၼႂ်းၼမ်ႉၼႆႉ ပေႃးၼမ်ႉၼမ်ၼႆ တွင်းသူႁၼ်တေႃမၼ်းႁိုဝ်၊ တေႃဢၼ်ပိူၼ်ႈပၵ်းဝႆႉၼႂ်းၼမ်ႉၼၼ်ႉ။ ပေႃးၼမ်ႉၼမ်ၼႆၵေႃႈ ၼမ်ႉထူမ်ႈတေႃ၊ ပိူၼ်ႈႁေႃႈႁိူဝ်းၵႂႃႇၼိူဝ်လႆႈဢႃႈ။ ၵူၺ်းၵႃႈ ပေႃးၼမ်ႉႁႅင်ႈ တေႃၵေႃႈမႅၼ်ႈၶိုၼ်ႈမႃး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းႁဝ်းၼႆႉ လူဝ်ႇႁဵတ်းတၢင်းလီၼႃႇ၊ လူဝ်ႇဝႆႈၽြႃးၼႃႇ၊ လူဝ်ႇလႆႈသတိ။ ၸိူဝ်းၼႆႉၵေႃႈ ပဵၼ်လွင်ႈဝႄႈၵမ်ၶႃႈယဝ်ႉ။ ၵူၺ်းၵႃႈ ပေႃးမီးမၢႆၽူင်းလီ သူၸဝ်ႈၵေႃႈ ဢမ်ႇၺႃးၽေး၊ ၵႃးၽႃႇ လူတ်ႉၽႃႇၼၼ်ႉ သူၸဝ်ႈဢမ်ႇၺႃးၼႃႇ၊ ပေႃးမၢႆၽူင်းလီ။ ပေႃးဝႃႈ မၢႆၽူင်းဢမ်ႇလီၼႆ မၼ်းတိုၼ်းၺႃးၶႃႈ။ ႁဝ်းဢမ်ႇတမ်ပိူၼ်ႈၵေႃႈ ပိူၼ်ႈမႃးတမ်ႁဝ်းၶႃႈ။ သူၸဝ်ႈဢဝ်ၵမ်မႃးပဵၼ်ယႂ်ႇ၊ သူၸဝ်ႈႁႃလၢႆးသတိဝီႇရိယ ႁႂ်ႈပိူၼ်ႈမီးၵႂၢမ်းထႅင်ႈၶေႃႈ။ သတိ ဝီႇရိယ ပိင်ႇၺႃႇ သတိ။ ပေႃးမီးသတိၵေႃႈ မီးပိင်ႇၺႃႇ၊ ၵွပ်ႈပိူဝ်ႈသတိပိင်ႇၺႃႇ ၸင်ႇဝႃႈယူႇလွတ်ႈၵႂႃႇ။ မိူၼ်ၸိူင်ႉၼင်ႇ တေႃမီးၼႂ်းၼမ်ႉၼၼ်ႉ ပေႃးၼမ်ႉၼမ်ၵေႃႈ ႁေႃႈႁိူဝ်းၵႂႃႇလႆႈ၊ တေႃၵေႃႈ ဢမ်ႇၽူႉၶိုၼ်ႈမႃးလႆႈ။ ပေႃးၼမ်ႉႁႅင်ႈ ၸင်ႇၵွႆႈႁၼ်တေႃမၼ်း။ ၵူၼ်းတီႈဢမ်ႇမီးသတိ ယူႇၸရိူဝ်ႈၸရႃႇ ၵႂႃႇတိုၵ်းသိုၵ်း ၵွပ်ႈပိူဝ်ႈဢမ်ႇသတိလႄႈ ၸၢင်ႈၵႆႉတိူဝ်ႉ။ ပေႃးၵူၼ်းတီႈမီးသတိၼႃႇ ပေႃးသဵင်ၵွင်ႈတႅၵ်ႇၵေႃႈ တူပ်းၽႃႇမိုဝ်းသၢမ်ၵမ်းတီႈလိၼ်ဝႃႈ ၸဝ်ႈဝၢၼ်ႈၸဝ်ႈမိူင်းဢိူၺ်း ႁဝ်းမႃးၺႃးပႃးတိုၵ်းၵၼ်ၼႆႉ ၸွႆႈႁဝ်းၼႃႇ ႁႂ်ႈႁဝ်းလွတ်ႈၽေးသေၵမ်း။ တူပ်းသႂ်ႇလိၼ်သၢမ်ၵမ်းႁေ တိူင်ႇၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈႁူၺ်ႈၸဝ်ႈလွႆ ၸဝ်ႈထိူၼ်ႇၸဝ်ႈၶိူဝ်း တိူင်ႇတိူင်ႇဝႆႈဝႆႈယဝ်ႉ ၸင်ႇၵွႆႈတိုၵ်းသိုၵ်းၼႆႉ။ ႁဝ်းၵေႃႈတိုၵ်းၵႃႈလႂ်ၵေႃႈ ႁဝ်းၵေႃႈဢမ်ႇဝၢတ်ႇႁႂ်ႈပွၵ်ႈၼႃႇ။ မိူဝ်ႈပၢၼ်ႁဝ်းႁဵတ်းသိုၵ်း ႁဝ်းၵေႃႈ 10 ပီ ႁဝ်းယူႇၸွတ်ႇမူတ်း ၵႃႈလႂ်ၵႃႈလႂ် တီႈႁဝ်းၵႂႃႇ။ မိူဝ်ႈၵူႈပွၵ်ႈၼႆႉ တိုၵ်းတင်းၼႂ်းထိူၼ်ႇၼႂ်းၶိူဝ်းၼႆႉ ဢၢၼ်ႇပွၵ်ႈ ဢၢၼ်ႇတီႈၼႃႇ။ ပေႃးတေဢုပ်ႇၼႄၵၼ် လွင်ႈဝႃႈၸိူင်ႉၼၼ် မၼ်းၵေႃႈမီးလွင်ႈတၢင်းၼမ်ဢႃႈၼေႃႈ။ ၵွပ်ႈပိူဝ်ႈႁဝ်းၶႃႈဝႃႈ မႃးဢဝ်တၢင်းႁူႉသေလႄႈ တေႃႇတႆႇၶႆႈၼႄၵၼ် ႁႂ်ႈမီးသတိပိင်ႇၺႃႇ။ ၵူၼ်းႁဝ်းၼႆႉ လူဝ်ႇလႆႈမီးသတိ။ ပေႃးမီးတၢင်းသတိ မီးပိင်ႇၺႃႇ တၢၼ်ႇလီၵိူတ်ႇၶိုၼ်ႈၵပ်းတူဝ်ႁဝ်း တၢၼ်ႇလီပဵၼ်ၽေးတူဝ်ႁဝ်းၵေႃႈ မၼ်းပဵၼ်ၶႃႈ။ ၽေးတၢၼ်ႇထိုင်တူဝ်ၵေႃႈ မၼ်းပဵၼ် ပေႃးႁဝ်းမီးသတိၼႃႇ။ ႁဝ်းယႃႇပေယူႇၸရိူဝ်ႈ ၸရိူဝ်ႈ လိုမ်းတူဝ်လိုမ်းၶိင်း ယႃႇပေယူႇလိုမ်းတူဝ်လိုမ်းၶိင်း ႁႂ်ႈမီးသတိ။ မၢႆၽူင်းလီၼႆႉ ပေႃးႁဝ်းမီး မိူၼ်ၸိူင်ႉၵူၼ်းႁေႃႈၵႃးၼႆႉၼေႃႈ၊ ၵူၼ်းႁေႃႈၵႃးၼႆႉ ၸႂ်ႉ 899 ၶႃႈၼေႃႈ။ 899 998 သူၸဝ်ႈႁေႃႈၵႃးၵႂႃႇမႃး လွတ်ႈၽေးတႃႇသေႇၶႃႈၼႃႇ။ ဢၼ်ၼႆႉ ပီႈၼွင်ႉႁေႃႈၵႃးႁေႃႈလူတ်ႉ ၵူႈၵေႃႉၵူႈၵူၼ်း ၸိူဝ်းႁေႃႈၵႃး ႁေႃႈတင်းဝၼ်းတင်းၶိုၼ်း ႁေႃႈၵူႈဝၼ်းၵူႈၶိုၼ်း သူၸဝ်ႈ မၢႆၽူင်းသူၸဝ်ႈၼႆႉ လူဝ်ႇမီး 899 998 ၶႃႈၼႃႇ။ လွတ်ႈၽေးၶႃႈ လွတ်ႈၽေးတႄႉတႄႉၶႃႈ။ ယူႇမိူင်းလႂ်ၵေႃႈ သိုဝ်ႉမိူင်းၼၼ်ႉၶႃႈၼႃႇ။ မိူင်းၶႄႇၶႃႈၼေႃႈ မိူင်းၶႄႇ။ မိူင်းၶႄႇၼႆႉ 0130 99472 5857 ၼႃႇ။ ၵေႃႈမၼ်းမီး 30 ၵေႃႈဢမ်ႇလီ 72 ၵေႃႈဢမ်ႇလီၼႃႇ။ 72 ၼႆႉ မၼ်းမီးငိုၼ်းၼေႃႈ။ မိူင်းၶႄႇၶႃႈ မိူင်းၶႄႇၶႃႈ။ မၢႆၽူင်းမိူင်းၶႄႇ။ ၶွပ်ႈၶုၼ်းၶႃႈ ၶွပ်ႈၸႂ်ၼမ်ၶႃႈ။ 097 278 5958 ၼႃႇ။ ဢၼ်ၼႆႉမၼ်းမီး 27 ၶႃႈ။ 27 ၼႆႉမၼ်းမီးငိုၼ်းၶႃႈ။ 27 72 မၼ်းမီးငိုၼ်းၶႃႈ။ ၵေႃႈႁႃသိုဝ်ႉမႂ်ႇၶႃႈၼေႃႈ။ ပေႃးဝႃႈၸူမ်းပႆႇလႆႈသိုဝ်ႉၵေႃႈ ၸႂ်ႉၼႆႉၵွၼ်ႇ။ ပေႃးမီးငိုၼ်းၼမ်ၵေႃႈ ၵဵပ်းငိုၼ်းၸူးငိုၼ်းႁႂ်ႈသိုဝ်ႉဢၼ်ၶႅမ်ႉၶႅမ်ႉၼေႃႈ။ ဢၼ်ၶႅမ်ႉၶႅမ်ႉၵေႃႈ မၼ်းၵေႃႈ 1000 ပၢႆၼႃႇ၊ 1500 2000 3000 ၸိူင်ႉၼႆၶႃႈ။ ဢၼ်ၶႅမ်ႉၶႅမ်ႉၶႃႈၼေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၵူၼ်းမီးငိုၼ်းမီးထွင်း ၵူၼ်းမီးငိုၼ်းမီးၶမ်းဝႃႈ။ 091 857 6832 ၼႃႇ။ ဢၼ်ၼႆႉတႄႉ တီႈဢမ်ႇလီၼႆႉ မီး 1881 ၵေႃႈဢမ်ႇလီ၊ 6776 ၵေႃႈဢမ်ႇလီၶႃႈ ဢမ်ႇလီၶႃႈ။ 095 127 7395။ ဢၼ်ၼႆႉ တီႈဢမ်ႇလီၼႆႉ ပဵၼ် 73 ၵေႃႈဢမ်ႇလီ၊ 7337 ၵေႃႈဢမ်ႇလီ၊ 2772 ၵေႃႈဢမ်ႇလီ၊ 1221 ၵေႃႈဢမ်ႇလီၶႃႈ။ ၼႆႉၼႆႉ လူဝ်ႇလႅၵ်ႈၶႃႈ။ 064 284 9713 ၼႃႇ။ 13 ၼႆႉ ဢမ်ႇလီ၊ 713 13 ၼႆႉ ဢမ်ႇပႆႇၶႅမ်ႉၶႃႈ ႁႃမႂ်ႇၵၼ်ၼေႃႈ။ 094 689 7892။ ဢၼ်ၼႆႉလီၶႃႈ ဢၼ်ၼႆႉလီၶႃႈ လီတႄႉတႄႉၶႃႈ။ 7892 ၼႆႉ လီတႄႉလီဝႃႈၶႃႈ ၼႆႉလီၶႃႈၼႃႇ။ ၸႂ်ႉၼႆႉ ဢမ်ႇလူဝ်ႇယႃႉၶႃႈ ၸႂ်ႉၵႂႃႇတေႃႇၸူဝ်ႈတေႃႇပၢၼ်ၼၼ်ႉလႄႈ ၶႅမ်ႉမႃးၶႃႈ။ 4689 ၼႃႇ 094 689 7892 ၼႃႇ ၶႅမ်ႉမႃးၶႃႈ။ ပေႃႈသြႃႇၶၢႆမၢႆၽူင်းဢၼ်ၼႆႉ ပေႃႈသြႃႇၶႃႈ မၢႆၽူင်းဢၼ်ၼႆႉ ၸွင်ႇလီၶႃႈ။ ဢေႃႈ 088 471 762 ဢၼ်ၼႆႉမၼ်းလီၶႃႈ။ ပေႃးဝႃႈမီး 76 ၼႆ ဢဝ်ပႅတ်ႈႁႂ်ႈၼႃႇ။ 76 76 ၵေႃႈဢမ်ႇလီ၊ 76 67 ၼႆႉၵေႃႈဢမ်ႇလီ၊ ယဝ်ႉၵေႃႈ 84 48 ၵေႃႈဢမ်ႇလီၼႃႇ ဢဝ်ပႅတ်ႈႁႂ်ႈၼႃႇ။ ၵမ်းၼႆႉ 099 224 8508 ဢၼ်ၼႆႉၵေႃႈဢမ်ႇလီၶႃႈ ဢမ်ႇလီၶႃႈ။ ၵေႃႈမၼ်းမီး 08 တၢင်းပၢႆၶႃႈ။ မိူင်းၶႄႇထႅင်ႈၼႃႇ မိူင်းၶႄႇ တႆးယုၵ်ႉပီ 153 939 23661။ ဢၼ်ၼႆႉလီတႄႉတႄႉၼႃႇ လီတႄႉတႄႉ ဢၼ်ၼႆႉလီတႄႉတႄႉ ၸၢႆးသၢမ်ၼႃႇ ၶႅမ်ႉၵႄႈ ၶႅမ်ႉၵႄႈ လီၵႄႈၶႃႈၼႃႇ ၸႂ်ႉၼႆႉ။ ၵမ်းၼႆႉႁမ်ႉ ထႅင်ႈၵေႃႉ 091 113 9365 ၼႃႇ။ ပေႃးပဵၼ်ၵူၼ်းၸၢႆးၵေႃႈ ၸႂ်ႉလႆႈယူႇၼႃႇ၊ ၵူၼ်းၸၢႆးၼႆႉ ၸႂ်ႉလႆႈယူႇ၊ ပဵၼ်ၵူၼ်းသိုၵ်းၼၼ်ႉ ၶႅၼ်းလီဢႃႈ ၼၼ်ႉၼႃႇ၊ မၼ်းမီးၼိုင်ႈၼမ်ၼႃႇ။ ၼိုင်ႈၼႆႉ ပွင်ႇဝႃႈ တႃဝၼ်းၼႃႇ လီၵႄႈ။ 0992289587 ဢၼ်ၼႆႉၵေႃႈ လီၵႄႈ လီဢႃႈ။ 0836946576 ဢၼ်ၼႆႉ ဢမ်ႇလီၵႄႈ။ ဢၼ်ၼႆႉ 6776 ၼႆႉ ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းသုမ်းၵေႃႈသုမ်း ဢမ်ႇတၼ်းၺႃးၽေးၵေႃႈၺႃးၽေး ၽူဝ်မေးၵၼ်ၵေႃႈ ႁၵ်ႉၵၼ်လႆႈ ၽၢတ်ႇၵၼ်လႆႈ ယၢၼ်ၵၼ် ယူႇၵေႃႉတီႈၵေႃႉတၢင်း ၸိူင်ႉၼႆ။ 7667 ၼႆႉ ဢမ်ႇလီၶႃႈ။ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉ။ ထႅင်ႈၵေႃႉၶႃႈ 0948421336 ၼႃႇ။ ဢၼ်ၼႆႉၵေႃႈ မၼ်းမီး 1221၊ 1221 ၼႆႉၵေႃႈ မၼ်းလီ တၢင်းႁၵ်ႉလီ ဢဝ်ပႅတ်ႈႁႂ်ႈၼႃႇ။ ၵေႃႈၼႆႉ မႃးထႅင်ႈၵေႃႉၶႃႈၼေႃႈ။ 0615837096 ၼႃႇ။ ဢၼ်ၼႆႉ 7337 ၼႆႉ မၼ်းလီၶႃႈ။ 3773 ၼႆႉ ဢမ်ႇလီ။ 7007 ၵေႃႈ ဢမ်ႇလီၼႃႇ။ ဢၼ်ၼႆႉၵေႃႈ ပႅတ်ႈႁႂ်ႈ။ ယိၼ်းၸူမ်းၶွပ်ႈၸႂ်ၶႃႈ ပေႃႈသြႃႇၼႃႇ။ ယိၼ်းၸူမ်းၶႃႈ ပေႃႈသြႃႇႁဝ်းၶႃႈ။ ယိၼ်းၸူမ်းၶႃႈ ယိၼ်းၸူမ်းမိူၼ်ၵၼ်ၶႃႈ။ ၶွပ်ႈၸႂ် တီႈသူၸဝ်ႈ မႃးထွမ်ႇလုင်းသြႃႇလၢတ်ႈ ၵဵပ်းဢဝ် ၸႂ်ႉပဵၼ်ၽွၼ်းလီသုၼ်ႇတူဝ် ယဝ်ႉၵေႃႈ သိုပ်ႇတူၺ်းပၼ် ပေႃႈမႄႈပီႈၼွင်ႉ သိုပ်ႇတူၺ်းပၼ် တႆးၵေႃႉတႆးသေႇၼႃႇ ႁႂ်ႈပဵၼ်ၽွၼ်းလီ တႃႇပၢၼ်ၸၢတ်ႈ ၽဝၵူၼ်းႁဝ်းၼႃႇ ၸၢတ်ႈပၢၼ်ၵူၼ်းႁဝ်း ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈလွတ်ႈၽေး ႁႂ်ႈယူႇလီၵိၼ်ဝၢၼ် ႁႂ်ႈမီးငိုၼ်းမီးၶမ်းၵၼ် ၵူႈၵေႃႉၵူႈၵူၼ်းၶႃႈၼေႃႈ။ မႃးထႅင်ႈၵေႃႉၶႃႈ 0992289587 ဢၼ်ၼႆႉလီၶႃႈ။ 0991656863 ဢၼ်ၼႆႉၵေႃႈလီၶႃႈ။ 0656685146 ဢၼ်ၼႆႉၶႅမ်ႉၶႃႈ လီၶႃႈ လီဢႃႈ။ ၶႅမ်ႉၵႂႃႇၼႃႇၶႃႈ လီၵႂႃႇၼႃႇ ၸိူင်ႉၼႆလႄႈၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဝၼ်းၼႆႉၵေႃႈ ၶၢဝ်းယၢမ်းၵေႃႈ 1 ၸူဝ်ႈမူင်းတဵမ်တဵမ်ဢႃႈၼႃႇ။ ႁဝ်းၵွႆႈႁူပ်ႉၵၼ်ထႅင်ႈၶႃႈၼေႃႈ။ ဝၼ်းၼႆႉၵေႃႈ လႆႈ 1 ၸူဝ်ႈမူင်းၶႃႈ ၶၢဝ်းယၢမ်းၵေႃႈ ပေႃးၸိူင်ႉၼၼ်လႄႈ မိူဝ်ႈၼႆႉႁူပ်ႉၵၼ်ၵေႃႈ ႁူမ်ႁူမ်ၸူမ်းၸူမ်းၼႃႇ ယိၼ်းလီၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၽုၵ်ႈမႃး ပေႃးမီးၶၢဝ်းယၢမ်းၵေႃႈ ဢုပ်ႇၵၼ်ထႅင်ႈ ႁူပ်ႉၵၼ်ထႅင်ႈ လၢတ်ႈတေႃႇၵၼ်ထႅင်ႈၶႃႈၼေႃႈ။ ပီႈၼွင်ႉထၢမ်မႃးထႅင်ႈၵေႃႉၼိုင်ႈ 0992190790 ၼႃႇ။ မၼ်းမီး 07 ၶႃႈ 07 ၼႆႉမၼ်းလီ 07 ၼႆႉမၼ်းလီ။ ပေႃး 90 တႄႉၵေႃႈ ၶႅၼ်း 90 ၼႆႉလီယူႇ။ ၵူၺ်းၵႃႈ 07 ၼႆႉ ၵႆႉပဵၼ်တၢႆၽၢၵ်ႇ ၵႆႉပဵၼ်ၶိုၼ်ႈပဵၼ်ၶႅင်ၼႃႇ။ 0770 ၼႆႉမၼ်းလီၶႃႈ။ လႄႈၵေႃႈ ပီႈၼွင်ႉထၢမ်မႃးထႅင်ႈၵေႃႉ 0844801618 ၼႃႇ။ ဢၼ်ၼႆႉမၼ်းလီ 8118 ၼႆႉမၼ်းလီၶႃႈၼႃႇ။ ဢဝ်ပႅတ်ႈႁႂ်ႈၼႃႇ။ ႁဵတ်းၵၢၼ်ၵႃႈလႂ်ၵေႃႈ ၸၢင်ႈၺႃးပႅတ်ႉၺႃးလႅၼ် ၵူၼ်းတႆးၵေႃႉၵၼ်ၵေႃႈ ၸၢင်ႈလႅၼ်ၵၼ်၊ ၵူၼ်းႁၵ်ႉၵၼ် ၵူၼ်းယူႇၸမ်ၵၼ်ၵေႃႈ ၸၢင်ႈလႅၼ်ၵၼ်။ ၵွပ်ႈပိူဝ်ႈ 18 ၼႆႉ ၸၢင်ႈၺႃးပႅတ်ႉၺႃးလႅၼ်ၼႃႇ မၼ်းလီ။ မိူဝ်ႈပိူၼ်ႈပႆႇလႅၼ်ႁဝ်းၼႆႉ မိူဝ်ႈပႆႇသုမ်းၼႆႉ ပႅတ်ႈႁႂ်ႈ ယႃႇပေၸႂ်ႉ။ 0944650379။ ဢၼ်ၼႆႉမၼ်း 03 ၵေႃႈဢမ်ႇလီ 37 ၵေႃႈဢမ်ႇလီၶႃႈ ႁႂ်ႈပႅတ်ႈႁႂ်ႈ ႁႃမႃးၶႃႈ။ ဢၼ်ၼႆႉမႃးတူၺ်းထႅင်ႈၵေႃႉ 0993256795 ၼႆႉ ဢၼ်ၼႆႉမီး 67 ၶႃႈ 67 ၼႆႉမၼ်းလီၶႃႈ။ 6776 ၼႆႉ ပိူၼ်ႈဝႃႈမူၺ်ႉလူင်ၶႃႈ ဢဝ်ပႅတ်ႈႁႂ်ႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။